ၵႂၢမ်း ၶူးၸၢႆးမူး လႄႈ ၶူးသႅင်ၸိုၼ်ႈ ၶဝ်သွင်ၸဝ်ႈႁွင်ႉဝႆႉ ၵႂၢမ်းဢၼ်ဝႃႈ မေႃႈတွင်းတူၵ်းႁၢႆ သလၢႆမိူင်းၵူၼ်း ဢေးၼူၼ်းၵဵပ်းႁၼ် ပၼ်ၶိုၼ်းသေၵမ်း လုင်းၶမ်းၵဵပ်းၼႄ တၢင်းၽႄမိူဝ်းၵျွင်း မေႃႈတွင်းတူၵ်းႁၢႆ သလၢႆမိူင်းၵူၼ်း။ ၵႂၢမ်းၸိူဝ်းၼႆႉၼႆႉ ပဵၼ်ၵႂၢမ်းပၼ်ႇတူင်ႇ။ ၵႂၢမ်းပၼ်ႇတူင်ႇၼႆႉ ဢဝ်ၸႂ်ႉၼႂ်းၵၢၼ်ဝၢင်းၽႅၼ် ဢၼ်ႁဝ်းႁဵတ်းသၢင်ႈၼႆႉ ပဵၼ်တွၼ်ႈတႃႇပိင်ႇၺႃႇ လိုၵ်ႉလမ်ႇၵမ်ႇၽီႇ ဢမ်ႇၸႂ်ႈပဵၼ်လွင်ႈႁွင်ႉဢဝ်တၢင်းၵျေႃႇမၼ်းၶႃႈ။ ပဵၼ်လွင်ႈ တေပဵၼ်ႁိုဝ်ၼႆ ၵမ်းပႆႇထွမ်ႇတူၺ်း ၶႃႈတေလၢတ်ႈၼႄတီႈပွင်ႇမၼ်းဝႃႈ ၵႂၢမ်းပၼ်ႇတူင်ႇ ဢဝ်မႃးၸႂ်ႉလႆႈ ၽွၼ်းလီ ၼႂ်းၵၢၼ်ပၢႆးမၢၵ်ႈမီးႁဝ်းၸိူင်ႉႁိုဝ်၊ ၼႂ်းလွင်ႈယူႇလွင်ႈသဝ်းႁဝ်း လွင်ႈႁႃငိုၼ်းႁဝ်းလႆႈၸိူင်ႉႁိုဝ် ၵမ်းၶႃႈတေလၢတ်ႈၼႄ။ မိူဝ်ႈၼႆႉမႃးထိုင်တွၼ်ႈ ၵႃႇထႃႇ 10 ၵမ်းၼႆၶႃႈၼေႃႈ။ ၵႃႇထႃႇ 10 ၵမ်း၊ ၵႃႇထႃႇ 10 ၵမ်းၼႆႉၵေႃႈ ၵမ်းထီႉၼိုင်ႈ ၸႂ်၊ ၵမ်းထီႉသွင်ၵေႃႈ ၼိမ်၊ ၵမ်းထီႉသၢမ်ၵေႃႈ မီး ၼႃႇ။ ၸႂ်ၼိမ်မီးသမႃႇထိ ၼႃႇ၊ ၸႂ်ၼိမ်မီးသမႃႇထိ ၽႅၼ်ၸတ်းထတ်းမႄး ပဵၼ်ယူႇ 10 ၵမ်းၶႃႈ။ ၵႃႇထႃႇ 10 ၵမ်း ဢၼ်ၼႆႉပဵၼ်တွၼ်ႈ ၵႃႇထႃႇ 10 ၵမ်းၶႃႈ။ တွၼ်ႈၵႃႇထႃႇ 10 ၵမ်း တေဢဝ်လွင်ႈ ယၢၼ်ႇသူႇ မႃးဢွၼ်တၢင်း။ ယၢၼ်ႇသူႇသိုၵ်းၼႃႇ၊ ယၢၼ်ႇသူႇသိုၵ်း၊ ယၢၼ်ႇသူႇသိုၵ်း ၼႂ်းတပ်ႉႁဝ်းၼႆႉ မီးသၢမ်မဵဝ်း။ ယၢၼ်ႇသူႇဢၼ်ဝႃႈၼၼ်ႉ တေလႆႈသတိ။ ယၢၼ်ႇသူႇတပ်ႉသိုၵ်း ဢမ်ႇႁူႉဝႃႈ တပ်ႉသိုၵ်းၶိုၼ်ႈၼႃႈဢမ်ႇလႆႈ ၸိုင်သမ်ႉသင်ႇၶိုၼ်ႈတိၵ်းတိၵ်း၊ ဢမ်ႇႁူႉဝႃႈ တပ်ႉသိုၵ်းထွႆလင်ဢမ်ႇလႆႈ ၸိုင်သမ်ႉသင်ႇထွၼ်တိၵ်းတိၵ်း။ ၼႆႉလႄႈ ယၢၼ်ႇသူႇ၊ ယၢၼ်ႇသူႇမတ်ႉတိၼ်ႁဝ်းၼႃႇ။ ႁူႉဝႃႈတၢင်းၼႃႈၶိုၼ်ႈဢမ်ႇလႆႈ သမ်ႉၸႂ်ႉၶိုၼ်ႈ၊ ဢၼ်ၼႆႉၵေႃႈ ယၢၼ်ႇသူႇသိုၵ်းဢႃႉ။ ႁူႉဝႃႈထွႆဢမ်ႇလႆႈ သမ်ႉၸႂ်ႉထွႆ၊ ၼႆႉၵေႃႈ ယၢၼ်ႇသူႇသိုၵ်းဢႃႉ။ ဢၼ်ၼႆႉ ၶေႃႈထီႉၼိုင်ႈ။ ၶေႃႈထီႉသွင် ဢမ်ႇႁူႉလွင်ႈသိုၵ်း သမ်ႉၶႂ်ႈငမ်းသိုၵ်း၊ ဢမ်ႇႁူႉလွင်ႈသိုၵ်း ဢမ်ႇႁူႉလွင်ႈပၵ်းပိူင်သိုၵ်း သမ်ႉၶႂ်ႈဢုပ်ႉပိူင်ႇသိုၵ်း၊ ဢမ်ႇႁူႉလွင်ႈၸီးၵၢၼ်းပၵ်းပိူင်သိုၵ်း သမ်ႉၶႂ်ႈငမ်း ၽွင်းငမ်းၼိူဝ်သိုၵ်း၊ ႁဵတ်းႁႂ်ႈၽူႈၵွၼ်းသိုၵ်းၵႂၢင်ၼႃႇၶႃႈ။ ႁဵတ်းႁႂ်ႈၽူႈၵွၼ်းသိုၵ်းၵႂၢင်၊ ႁဵတ်းႁႂ်ႈပိူၼ်ႈၵႂၢင်၊ ဢၼ်ၼႆႉၵေႃႈ ပဵၼ်ယၢၼ်ႇသူႇ။ ၶေႃႈထီႉသၢမ် ဢမ်ႇႁူႉလွင်ႈၸႅၵ်ႇၽႄဢႃႇၼႃႇၼႂ်းတပ်ႉသိုၵ်း၊ ဢမ်ႇႁူႉလွင်ႈၸႅၵ်ႇပုၼ်ႈၽွၼ်းၼႂ်းတပ်ႉသိုၵ်း၊ ဢမ်ႇႁူႉလွင်ႈၸႅၵ်ႇၼႃႈၵၢၼ်ၼႂ်းတပ်ႉသိုၵ်း၊ သမ်ႉၶႂ်ႈၸိမ်ၸွမ်းတပ်ႉသိုၵ်းၼႃႇ၊ သမ်ႉၶႂ်ႈၸိမ်ၸွမ်းတပ်ႉသိုၵ်း၊ ႁဵတ်းႁႂ်ႈၽူႈၵွၼ်းသိုၵ်း ထၢင်ႇတႂ်ႈထိူမ်ၼိူဝ်ၼႃႇ။ ၼႆႉၵေႃႈ ပဵၼ်ယၢၼ်ႇသူႇသိုၵ်း။ ယၢၼ်ႇသူႇသိုၵ်း မီးသၢမ်မဵဝ်း လႆႈသတိ။ ႁဝ်းမႃးသိုပ်ႇဢၢၼ်ႇ ၶေႃႈၵႂၢမ်း 13 ၶေႃႈ ဢၼ်လူဝ်ႇလႆႈတွင်း ၵျၢၵ်ႈဢုမ်သူပ်းဝႆႉ။ ၶေႃႈထီႉၼိုင်ႈ ၵၢၼ်လဵပ်ႈႁဵၼ်းၼႃႇ။ ၶေႃႈထီႉၼိုင်ႈ ၵၢၼ်လဵပ်ႈႁဵၼ်း။ ၶေႃႈထီႉသွင် ဢဝ်ႁႂ်ႈလႆႈဝႆးဝႆး။ ၶေႃႈထီႉသၢမ် ၼပ်ႉႁႃဝႃႈ ႁူႉဢွင်ႇပေႉယဝ်ႉၼႃႇ၊ ၼပ်ႉႁၼ်ဝႃႈ ႁူႉဝႃႈဢွင်ႇပေႉယဝ်ႉ ၸင်ႇၵွႆႈႁဵတ်း။ ၶေႃႈထီႉသီႇ ယူႇၼိူဝ်ၽူႈၶဵၼ်ဝႆႉတႃႇသေႇ။ ၶေႃႈထီႉသီႇ ယူႇဝႆႉၼိူဝ်ၽူႈၶဵၼ်တႃႇသေႇ၊ ႁႂ်ႈၽူႈၶဵၼ်လႆႈၸွမ်းႁဝ်းၵႄႈၼႃႇ၊ ႁဝ်းလူဝ်ႇယူႇၼိူဝ်ၶဝ်တႃႇသေႇ။ ၶေႃႈထီႉႁႃႈ ၽူႈၵွၼ်းၵုမ်းၵမ်လႆႈလီၼႃႇ၊ ၽူႈၵွၼ်းၵုမ်းၵမ်လႆႈလီ။ ၶေႃႈထီႉႁူၵ်း ၶဝ်ႈတီႈယမ် တမ်တီႈဢူၼ်ႈၼႃႇ၊ ၶဝ်ႈတီႈယမ် တမ်တီႈဢူၼ်ႈၼႃႇ။ ၶေႃႈထီႉႁူၵ်း။ ၶေႃႈထီႉၸဵတ်း ၽႅၼ် လွၵ်းလိင်ႉ လွၵ်းၽၢမ်း လွၵ်းလိင်ႉ လွၵ်းလႅၼ် လူဝ်ႇလႆႈမီးသၢမ်ၽႅၼ် သၢမ်ၽႅၼ်။ ၽႅၼ်ၼႆႉ ပွင်ႇၸိူင်ႉႁိုဝ်ၼႆ လိင်ႉ လွၵ်းလိင်ႉ ဢၸွၵ်ႇၸၢင်ႈပႅတ်ႉၼႆႉ လီထီႉၼိုင်ႈဢႃႈ။ ဢၼ်ၼၼ်ႉပဵၼ်ၶူးႁဝ်းၼႃႇ။ ႁဝ်းလူဝ်ႇႁူႉလၢႆးလိင်ႉ လွၵ်းလိင်ႉ ပေႃးၽႂ်မီးလွၵ်းလိင်ႉ လၢႆးလိင်ႉ မီးပဵၼ်သႅၼ်မဵဝ်းၼိုင်ႈ ၶႅၼ်းၵႄႈဝႃႈၼႃႇ။ မေႃပႅတ်ႉပဵၼ်သႅၼ်မဵဝ်း ၶႅၼ်းၵႄႈ ၼိုင်ႈၶႅၼ်းလီဢႃႈ။ ၽႅၼ်ၼႆႉ လူဝ်ႇလႆႈမီးသၢမ်ၽႅၼ်ၼႃႇ။ ၶေႃႈထီႉၸဵတ်း လၢႆးလိင်ႉၽႅၼ် လူဝ်ႇမီးသၢမ်ၽႅၼ်။ ၶေႃႈထီႉပႅတ်ႇ ႁူဝ်ၸႂ်တပ်ႉသိုၵ်း။ ၶေႃႈထီႉပႅတ်ႇ ႁူဝ်ၸႂ်ၽၢႆႇၵၢၼ်ၵႃႉ ပေႃႇရိသတ်းႁႃငိုၼ်းၵေႃႈလီ ႁူဝ်ၸႂ်ၽၢႆႇတပ်ႉသိုၵ်းၵေႃႈလီ မိူၼ်တူဝ်ငူး မိူၼ်ငူး ငူးၼႆႉ ပေႃးႁူဝ်တူင်ႉ တူဝ်ၵေႃႈတူင်ႉ ႁၢင်ၵေႃႈတူင်ႉ ဢၼ်ၼႆႉပဵၼ်ႁူဝ်ၸႂ်။ တပ်ႉသိုၵ်းၵေႃႈပဵၼ်ႁူဝ်ၸႂ် ၵၢၼ်ၵႃႉၵေႃႈပဵၼ်ႁူဝ်ၸႂ် လွင်ႈၵၢၼ်ဝၢင်းၽႅၼ်။ ၶေႃႈထီႉၵဝ်ႈ ႁႂ်ႈႁူႉလီလီ ၵၢၼ်ဢွၵ်ႇၶၢဝ်းတၢင်း။ ၶေႃႈထီႉၵဝ်ႈၼႆႉ ႁႂ်ႈႁူႉလီလီ ၵၢၼ်ဢွၵ်ႇၶၢဝ်းတၢင်း။ ၶေႃႈထီႉ 10 ၼႃႈလိၼ် ဝႅင်ႇဝႆႉႁူၵ်းမဵဝ်း။ ၶေႃႈထီႉ 10 ၼႃႈလိၼ် ၸႅၵ်ႇဝႆႉႁူၵ်းမဵဝ်း တေပဵၼ်ၸိူင်ႉႁိုဝ်ၼေႃႈၼၼ်ႉ။ ႁႅင်းၵမ်ႉၵိုင်ႇၵၢင် ၼႃႇ ႁႅင်းၵမ်ႉၵိုင်ႇၵၢင် ဢဝ်ၼိုင်ႈ ႁဝ်းၵေႃႈတိုၵ်း 10 ပိူၼ်ႈ ႁူႉပဵၼ်လွင်ႈလႆႈပၢႆႈ။ ၶေႃႈထီႉသွင် ၵူၼ်းသိုၵ်းၵႅၼ်ႇၶႅင် ၶုၼ်ႁၢၼ် ၶုၼ်သိုၵ်းဢွၼ်ႇဢႄ။ ဢၼ်ၼႆႉၵေႃႈ ပဵၼ်လွင်ႈယုပ်ႈယွမ်း ယွၼ်ႇယၢၼ်း။ ၶေႃႈထီႉသၢမ် ၶုၼ်ႁၢၼ်ၵႅၼ်ႇၶႅင် ၶုၼ်သိုၵ်းၵႅၼ်ႇၶႅင် ၵူၼ်းသိုၵ်းဢွၼ်ႇဢႄ။ ဢၼ်ၼႆႉၵေႃႈ တေပဵၼ်မႃးလွင်ႈသဝ်ႈမွင်။ ၶေႃႈထီႉသီႇ ၶုၼ်ႁၢၼ် ၶုၼ်သိုၵ်း ၸႂ်လမ်ငၢႆႈ ၸႂ်လမ်သႂ်ႇၵမ်ႇ ပေႃးထူပ်းၽူႈၶဵၼ် ၽူႈၵွၼ်းတပ်ႉ ပႆႇတၼ်းဢွၵ်ႇၵႂၢမ်းသင်ႇ ဢွၵ်ႇတိုၵ်းႁင်းၵူၺ်း ၸႂ်ႉတေႃးသ ၸႂ်ႉမေႃးႁ ၸႂ်ႉမႃႇၼ ဢွၼ်တၢင်း။ ဢၼ်ၼႆႉၵေႃႈ လူမ်ႉလူႉလႅဝ် လူႉပင်း။ ၶေႃႈထီႉႁႃႈ ၽူႈၵွၼ်းတပ်ႉဢွၼ်ႇဢႄ ဢမ်ႇမီးတၢင်းၵႅၼ်ႇၶႅင် ၽူႈၵွၼ်းတပ်ႉ လၢတ်ႈၵႂၢမ်းဢမ်ႇတႅၵ်ႇလႅင်း ၶုၼ်ႁၢၼ် ၶုၼ်သိုၵ်း ဢမ်ႇႁူႉၼႃႈတီႈ ၶုၼ်ႁၢၼ် ၶုၼ်သိုၵ်း ဢမ်ႇႁူႉပုၼ်ႈၽွၼ်း ဢမ်ႇဢဝ်ပုၼ်ႈၽွၼ်းတူဝ်ၵဝ်ႇ ဢမ်ႇႁဵတ်းၸွမ်းပုၼ်ႈၽွၼ်းတူဝ်ၵဝ်ႇတဵမ်ထူၼ်ႈ ၸတ်းဢဵၼ်ႁႅင်း ဢမ်ႇထုၵ်ႇတီႈထုၵ်ႇတၢင်း။ ဢၼ်ၼႆႉၵေႃႈ တေလႆႈလွင်ႈပၢင်လူႉလႅဝ်ၼႃႇၶႃႈ လွင်ႈပၢင်လူႉလႅဝ်။ ၶေႃႈထီႉႁူၵ်း ၽူႈၵွၼ်းတပ်ႉ ဢမ်ႇမေႃလၢမ်းၶၢတ်ႈၽူႈၶဵၼ် ဢဝ်ဢေႇတိုၵ်းၼမ် ဢဝ်ဢူၼ်ႈတိုၵ်းၶႅင် ဢမ်ႇလိူၵ်ႈ တႅဝ်းၼႃႈတႅဝ်းလင် ဢမ်ႇမေႃၸတ်းၵၢၼ်။ ဢၼ်ၼႆႉၵေႃႈ လူႉလႅဝ်ၼႃႇၶႃႈ။ ၼႂ်းႁူၵ်းပိူင်ၼႆႉ ပဵၼ်လွင်ႈလူႉလႅဝ်လႄႈ လွင်ႈၵၢၼ်ႉ ၶွင်ၼႃႈတီႈၵၢၼ်ငၢၼ်း ၵၢၼ်မၢၵ်ႈမီးၵေႃႈလီ ၵၢၼ်သိုၵ်းၵေႃႈလီ ပဵၼ်လွင်ႈလူႉလႅဝ် ဢမ်ႇႁူႉၼႃႈတီႈပုၼ်ႈၽွၼ်း ဢၼ်လႂ်လမ်ႇလွင်ႈ ဢၼ်လႂ်လီမႃးၵွၼ်ႇ ဢၼ်လႂ်လီႁဵတ်းလင် ဢမ်ႇမေႃၸႅၵ်ႇၽေ။ ဢၼ်ၼႆႉၵေႃႈ ပဵၼ်လွင်ႈလူႉသုမ်း ၵၢၼ်ငိုၼ်း ၵၢၼ်ၵႃႉၶၢႆ ပေႃႇရိသတ်း ဢမ်ႇၼၼ်ၵေႃႈ တပ်ႉသိုၵ်းၶဝ် ၽူႈၵွၼ်းသိုၵ်းၶဝ် လူဝ်ႇလႆႈမေႃလဵပ်ႈႁဵၼ်း ၼပ်ႉသွၼ်ႇ ႁႂ်ႈပွင်ႇၸႅင်ႈလႅင်းလီ။ သၽႃႇဝတိုၼ်းလၢင်း ၼႃႈလိၼ်ၼႆႉ ပဵၼ်သိင်ႇၸွႆႈၵၢၼ်သိုၵ်း။ ၵူၺ်းၵႃႈ ၵၢၼ်လၢမ်းၶၢတ်ႈ ၼႃႇ ၵၢၼ်လၢမ်းၶၢတ်ႈၽူႈၶဵၼ် ၵမ်ၵုမ်းဢဵၼ်ႁႅင်းလႄႈ ၼပ်ႉသွၼ်ႇ ပၼ်ႁႃၽေးၶဵၼ် ၸမ်ႁိုဝ်ၵႆ ပဵၼ်ၼမ်ႉၵတ်ႉ ၽူႈၵွၼ်းတပ်ႉၵေႃႈလီ ၽူႈၵွၼ်းမုၵ်ႉၸုမ်းၵေႃႈလီ ၽူႈႁူႉလွင်ႈၸိူဝ်းၼႆႉ ဢွၵ်ႇတိုၵ်းၵေႃႈပေႉ ၼႃႇ ဢွၵ်ႇတိုၵ်းၵေႃႈပေႉ။ ပေႃးဢမ်ႇႁူႉလွင်ႈၸိူဝ်းၼႆႉ ဢွၵ်ႇတိုၵ်း ပေႃးၼႆၵေႃႈ တေၵၢၼ်ႉပိူၼ်ႈ။ ၼႂ်းၶေႃႈထီႉပႅတ်ႇ တေႃႇၶႃႈ ၼႂ်းၶေႃႈထီႉပႅတ်ႇ ႁူဝ်ၸႂ်တပ်ႉ မိူၼ်ငူးတူဝ်ၼိုင်ႈ။ ငူးၼႆႉ ပေႃးႁူဝ်တူင်ႉ တူဝ်ၵေႃႈတူင်ႉ ႁၢင်ၵေႃႈတူင်ႉ။ ၵူၺ်းၵႃႈ ၼႂ်း ပေႃႇရိသတ်းၵေႃႈယဝ်ႉ ၼႂ်းၶွမ်ႇပၼီႇၵေႃႈယဝ်ႉ မိူၼ်ငူးတူဝ်ၼိုင်ႈ လွင်ႈႁႃႈမဵဝ်း တေဢမ်ႇလႆႈမီးၼႃႇ။ ၼႂ်းငူးတူဝ်ၼၼ်ႉၵေႃႈလီ ၼႂ်းတပ်ႉသိုၵ်းၵေႃႈလီ ၼႂ်းပေႃႇရိသတ်း ၶွမ်ႇပၼီႇၵေႃႈလီ ႁႃႈမဵဝ်းၼႆႉ တေဢမ်ႇလႆႈမီးလႃးလႃး။ ပေႃးမီးႁႃႈမဵဝ်း တေမိူၼ်ႁိုဝ်ၼႆ ၵႂႃႇတူၺ်းသၢမ်ၸုမ်း ၵႂႃႇတူၺ်းသၢမ်ၸုမ်း။ သၢမ်ၸုမ်းၼႆႉ မီးၵူၼ်းၵေႃႉၸိုဝ်ႈဝႃႈ ဢူၼ်ႈသဵဝ်ႈ။ ဢူၼ်ႈသဵဝ်ႈ မီးသိုၵ်း 700,000။ ၵမ်းၼႆႉ ၵႂႃႇတိုၵ်းၵၼ် တင်းၸူဝ်းသူဝ်း။ ၸူဝ်းသူဝ်း မီးသိုၵ်း 40,000 ၼႃႇ။ ၸူဝ်းသူဝ်းၼႆႉ မီးသိုၵ်း 40,000၊ 40,000 ၼၼ်ႉၼႃႇ ပေႉ 700,000။ ႁဵတ်းသင်လႄႈ ၵူၼ်းမီးသိုၵ်း 700,000 ၸင်ႇၵၢၼ်ႉၼႆႉ တၢင်းယုပ်ႈယွမ်းၶဝ် မီးႁႃႈၶေႃႈ။ ၶေႃႈထီႉၼိုင်ႈ ၼႂ်းႁူဝ်သိုၵ်း ၵေႃႉသိုၵ်း ၶုၼ်သိုၵ်း တပ်ႉၸုမ်းလႂ် ပူဝ်ႇၵေႃႉလႂ် ၶုၼ်သိုၵ်းၵေႃႉလႂ် ပေႃးမီးႁႃႈၶေႃႈၼႆႉ လူႉသုမ်းတိၵ်းတိၵ်းဢႃႉ လူႉလႅဝ်တိၵ်းတိၵ်းဢႃႉ။ တိုၼ်းတေဢမ်ႇလႆႈမီး ၽူႈၵွၼ်း ပေႃႇရိသတ်း ၽူႈၵွၼ်း ႁဵတ်းၵၢၼ်ပၢႆးမၢၵ်ႈမီး ဢမ်ႇၼၼ်ၵေႃႈ ၽူႈၵွၼ်းသိုၵ်း ၼႂ်းႁႃႈမဵဝ်းၼႆႉ တေဢမ်ႇလႆႈမီးလႃးလႃး။ ၼိုင်ႈ တိုဝ်ႉ၊ သွင် ၵူဝ်၊ သၢမ် ဢၢႆ၊ သီႇ သိုဝ်ႈလိုဝ်းလိုင်၊ ႁႃႈ ႁၵ်ႉပူၼ်ႉတီႈ တိုၼ်းတေဢမ်ႇလႆႈမီး။ ပေႃးမီးႁႃႈမဵဝ်းၼႆႉ လူႉတိၵ်းတိၵ်းဢႃႉ လူႉလႅဝ်။ ၶေႃႈထီႉၼိုင်ႈ တိုဝ်ႉ ၼႃႇ ပဵၼ်ၵူၼ်းတိုဝ်ႉ ဢဝ်တူဝ်ၸႂ် ဢဝ်တူဝ်ၸႂ် ဢဝ်တူဝ်ၸႂ်ၸဝ်ႈၵဝ်ႇဝႃႈၵေႃႉလဵဝ် ပဵၼ်ၵူၼ်းတိုဝ်ႉ ဢမ်ႇထွမ်ႇပိူၼ်ႈ ပိူၼ်ႈၸီႉၼႄသဵၼ်ႈတၢင်း ဢမ်ႇဢဝ်ထတ်းသၢင် ပဵၼ်ၵူၼ်းတိုဝ်ႉ ၼႃႇ။ ဢူၼ်ႈသဵဝ်ႈၼႆႉၵေႃႈ မီးၵူၼ်းၸဝ်ႈပိုၼ်ႉႁူႉ မီးသွင်ၵေႃႉ ပၼ်တၢင်းႁၼ်ထိုင်မၼ်း တႄႇမၼ်းၵေႃႈဢမ်ႇဢဝ်။ မိူဝ်ႈမၼ်းတေသုမ်းၼႃႇ ပိူၼ်ႈၵေႃႈဝႃႈၼႄမၼ်း တႄႇမၼ်းဢမ်ႇဢဝ် ၼႃႇ။ ပေႃးတိုဝ်ႉၼႆၵေႃႈ ၵၢၼ်ႉပိူၼ်ႈ။ ၶေႃႈထီႉသွင် ၵူဝ် ၼႃႇ လွင်ႈၵူဝ်။ ၵူၼ်းႁဵတ်းၵၢၼ်သင်ၵေႃႈယဝ်ႉ ပေႃးမီးၸႂ်ၵူဝ် တေၵၢၼ်ႉပိူၼ်ႈ၊ ပေႃးမီးၸႂ်ၵူဝ် တေထုၵ်ႇပိူၼ်ႈတီႉလႆႈ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် တိုၼ်းတေဢမ်ႇလႆႈမီးၸႂ်ၵူဝ်လႃးလႃး ၼႃႇ။ ၵူၼ်းႁဝ်းလူဝ်ႇလႆႈမီးသတိ ၼႃႇ သတိပိင်ႇၺႃႇ တိုၼ်းဢမ်ႇလူဝ်ႇၵူဝ်။ ၶေႃႈထီႉသၢမ် ၵူၼ်းၸႂ်ပိတ်း ၼႃႇ ၵူၼ်းၸႂ်ပိတ်း ၵူၼ်းၸႂ်ပိတ်း တေထုၵ်ႇပိူၼ်ႈသႄႉၼႄး ပိူၼ်ႈတေသႄႉသွမ်း ၵူၼ်းၸႂ်ပိတ်း ၼႃႇ ၼႆႉၵေႃႈ ဢမ်ႇလူဝ်ႇမီးလႃးလႃး။ ၶေႃႈထီႉသီႇ သိုဝ်ႈလိုတ်းလိုင် ၼႃႇ သိုဝ်ႈလိုတ်းလိုင် ဢၼ်ပိူၼ်ႈဝႃႈ ယူဝ်းထၢင်ႉထၢင်ႉ ၼႃႇ ဢမ်ႇမီးပရိယႄႇ ဢမ်ႇႁူႉၸၵ်းၽႅၼ်ၸတ်းထတ်းမႄး ဢၼ်ၼႆႉၵေႃႈ ၵၢၼ်ႉပိူၼ်ႈ။ ၶေႃႈထီႉႁႃႈ ႁၵ်ႉၼႃႇၽႅဝ် ၼႃႇ ႁၵ်ႉၼႃႇၽႅဝ်ၼႆႉၵေႃႈ တူၺ်းၼႂ်းသၢမ်ၸုမ်း လီႇပူဝ်ႉ လီႇပူဝ်ႉၼႆႉ ပဵၼ်ၵူၼ်းၵျႃႉၵူၼ်းၶႅၼ်ႇ တိုၵ်းသိုၵ်းႁၢဝ်ႈႁၢၼ် ႁတ်းႁၢၼ် ပဵၼ်ၸွမ်သိုၵ်းၵေႃႉၼိုင်ႈ။ ႁၵ်ႉမေးမၼ်းၼႃႇ မေးမၼ်းယူႇဢမ်ႇလီ လႄႈ တပ်ႉမၼ်းၵေႃႈလႆႈၵွႆ သိုၵ်းမၼ်းၵေႃႈလႆႈသုမ်းတၢႆမူတ်း မၼ်းၵေႃႈလႆႈတၢႆၵႂႃႇ ယွၼ်ႉတၢင်းႁၵ်ႉ။ ဢၼ်ၼႆႉႁၵ်ႉမေး။ ယဝ်ႉၵေႃႈ ဢူၼ်ႈသဵဝ်ႈ မိူဝ်ႈပိူၼ်ႈ ၸဝ်ႈပိုၼ်ႉႁူႉၶဝ်လၢတ်ႈဝႃႈ ဢူဝ်းၵၢတ်ႇမႃးထိုင်ယဝ်ႉ မႃး ႁဝ်းတေၵႂႃႇသိမ်းႁူးတူဝ်မိူဝ်ႈလဵဝ်ၼႆႉ ၸတ်းသိုၵ်းၵႂႃႇသိမ်းႁူးတူဝ် ၸႅၵ်ႇသိုၵ်း 700,000 ပႅင်ႇပဵၼ်သွင်ငႃး ငႃးၼိုင်ႈၵႂႃႇႁပ်ႉၼႃႈသိုၵ်း ထႅင်ႈငႃးၼိုင်ႈၶိုၼ်ႈမိူဝ်းသိမ်းႁူးတူဝ်။ မၼ်းၵေႃႈလၢတ်ႈဝႃႈ ၵဝ်ၶႃႈဢမ်ႇၵႂႃႇလႆႈ လုၵ်ႈၶႃႈၵေႃႉလဵၵ်ႉ ၼိူဝ်ႉမႆႈ လုၵ်ႈၼိူဝ်ႉမႆႈႁႅင်းၼႃႇ ၼႃႇ မႅၼ်ႈၽွင်းၼၢဝ်ႁႂ်ႈၼိူဝ်ႉမႆႈႁႅင်းၼႃႇ။ ၵွပ်ႈပိူဝ်ႈတၢင်းႁၵ်ႉ ဢူၼ်ႈသဵဝ်ႈၵေႃႈ သိုၵ်း 700,000 လႆႈလူႉၵွႆၵႂႃႇ သုတ်းထၢႆႉၵေႃႈလႆႈတၢႆ ၵမ်းလိုၼ်းသုတ်းၵေႃႈလႆႈတၢႆ ၵူၼ်းသိုၵ်း 700,000 ၵေႃႈသုမ်းမူတ်း ၼႆႉ ႁၵ်ႉ ၼႃႇ ႁၵ်ႉၼႅၼ်ႈၽႅဝ်ဢႃႉ ႁၵ်ႉၼႅၼ်ႈၽႅဝ်ၵေႃႈဢမ်ႇလႆႈ လူႉၵွႆမိူၼ်ၵၼ်ၼႃႇ ႁၵ်ႉမႄႈယိင်းၵေႃႈဢမ်ႇလႆႈ ႁၵ်ႉလုၵ်ႈၵေႃႈဢမ်ႇလႆႈၼႃႇ။ လဝ်ႈပီႇ သွၼ်လုၵ်ႈၼွင်ႉ သွၼ်ၼွင်ႉၸၢႆးမၼ်းဝႃႈ ပီႈၼွင်ႉမိူၼ်ၶႅၼ်ၶႃၼႃႇ ပီႈၼွင်ႉမိူၼ်ၶႅၼ်ၶႃ ႁဝ်းပဵၼ်ပီႈၼွင်ႉၵၼ်ၼႆႉ မိူၼ်ၶႅၼ်မိူၼ်ၶႃ ႁၵ်ႉၵၼ်မိူၼ်ၶႅၼ်ၶႃ ပီႈၼွင်ႉ ႁၵ်ႉၵၼ်။ ပီႈၼွင်ႉမိူၼ်ၶႅၼ်ၶႃၼႆဝႃႈ၊ ၽူဝ်မေးမိူၼ်သိူဝ်ႈၶူဝ်းၼႆဝႃႈ။ ၼႆႉၵႂၢမ်းၸဝ်ႈလဝ်ႈပီႇ သွၼ်ၼွင်ႉၸၢႆးမၼ်း။ သိုပ်ႇသေၼႆႉ ၵမ်းၼႆႉတေသိုပ်ႇၶဝ်ႈလွင်ႈၼႃႇ၊ မိူဝ်ႈၵႆႈၼႆႉပဵၼ်ဢၼ်ဢုပ်ႇၼႄ၊ ၵမ်းၼႆႉတေၶဝ်ႈလွင်ႈ ၶဝ်ႈလွင်ႈတၢင်းဢႃႉ။ ၵၢၼ်ၸႂ်ႉႁႅင်း။ သုၼ်ႇၸိုဝ်ႇ ၸဝ်ႈသုၼ်ႇၸိုဝ်ႇလၢတ်ႈဝႃႈ ဢၼ်ၵွၼ်းၵူၼ်းၼမ်လႆႈ မိူၼ်ၵွၼ်းၵူၼ်းဢေႇၼၼ်ႉ မီးတီႈလၢႆးၸတ်းဢဵၼ်ႁႅင်းၼႃႇ။ ၵွၼ်းၵူၼ်းၼမ်လႆႈၼၼ်ႉ မိူၼ်ၵွၼ်းၵူၼ်းဢေႇလႆႈၼၼ်ႉ မီးတီႈလၢႆးၸတ်းဢဵၼ်ႁႅင်း။ သင်ႇၵၢၼ်ၵူၼ်းၼမ်လႆႈ မိူၼ်သင်ႇၵၢၼ်ၵူၼ်းဢေႇၼၼ်ႉ မီးတီႈလၢႆးဢွၵ်ႇၶိူင်ႈမၢႆ ဢမ်ႇၼၼ်ၵေႃႈႁွင်ႉဝႃႈ သၼ်ႇၺႃး သၼ်ႇၺႃးၵၼ်ၼႃႇ တီႈႁဝ်းလၢတ်ႈဝႆႉၵၼ်ၼၼ်ႉၼႃႇၼေႃႈ။ ဢမ်ႇၵၢၼ်ႉတေႃႇၵၢၼ်ၶဝ်ႈတိုၵ်းတပ်ႉသိုၵ်းၽူႈၶဵၼ်၊ ဢမ်ႇၵၢၼ်ႉတေႃႇၵၢၼ်ၶဝ်ႈတိုၵ်းတပ်ႉသိုၵ်းၽူႈၶဵၼ်လႆႈၼၼ်ႉ မီးတီႈလၢႆးတိုၵ်း မီးတီႈလၢႆးတိုၵ်း။ လၢႆးတိုၵ်းမီးသွင်လၢႆး၊ ယွၵ်ႇတိုၵ်းသိုဝ်ႈ ၵူၺ်းၵႃႈ ၶဝ်ႈသိမ်းတၢင်းၵူတ်ႉ၊ ယွၵ်ႇတိုၵ်းသိုဝ်ႈသိုဝ်ႈ ၵူၺ်းၵႃႈ ၶဝ်ႈသိမ်းတၢင်းဢွမ်ႈ။ ၵၢၼ်ပုင်ႈတိုၵ်းသိုၵ်းတေႃႇၽူႈၶဵၼ် မိူၼ်ဢဝ်မၢၵ်ႇႁိၼ်ထုပ်ႉၶႆႇၵႆႇ။ ႁဝ်းတေတိုၵ်းသိုၵ်းၼၼ်ႉ ႁဝ်းလူဝ်ႇႁူႉတီႈယမ်မၼ်း တီႈဢူၼ်ႈမၼ်း တီႈယုပ်ႈယွမ်းၶွင်ယၢၼ်ႇသူႇ။ ႁဝ်းလူဝ်ႇၵႂႃႇၶဝ်ႈတီႈဢူၼ်ႈ တီႈယုပ်ႈယွမ်းယွၼ်ႇယၢၼ်းၶွင်ယၢၼ်ႇသူႇ။ ပိုတ်ႇပၢင်တိုၵ်းလူၺ်ႈလၢႆးသိုဝ်ႈသိုဝ်ႈ ဢဝ်ပေႉလူၺ်ႈလၢႆးဢွမ်ႈလၢႆးၵူတ်ႉ။ လၢႆးတိုၵ်းဢွမ်ႈလၢႆးတိုၵ်းၵူတ်ႉၼႆၼၼ်ႉ ဢမ်ႇသုတ်းဢမ်ႇသဵင်ႈလႆႈ မိူၼ်ၽႃႉလႄႈလိၼ် မိူၼ်တွင်ႉၽႃႉလႄႈလိၼ်မိူင်း ဢမ်ႇၶၢတ်ႇသၢႆလႆႈ မိူၼ်ၼမ်ႉႁွင်ႈလႄႈၼမ်ႉၵႄး သုတ်းယဝ်ႉတႄႇၶိုၼ်း မိူၼ်တႃဝၼ်းလႄႈလိူၼ် လိူၼ်လပ်းၵႂႃႇၵေႃႈ တႃဝၼ်းထွင်ႇၶိုၼ်ႈမႃးတႅၼ်း မိူၼ်ဢၼ်ပူၼ်ႉၵႂႃႇယဝ်ႉ လိူၼ်ၼိုင်ႈ ပီၼိုင်ႈ ၶိုၼ်းမီးမႃး ယႃႇသီႇ ဢုတု ၽႃႉၽူၼ် ၶၢဝ်းၵတ်း ၶၢဝ်းမႆႈ ၶၢဝ်းၽူၼ် မိူၼ်ယႃႇသီႇဢုတု လႅၵ်ႈလၢႆႈၵၼ်ၸိူင်ႉၼၼ်။ ၵၢၼ်တိုၵ်းသိုၵ်းၵေႃႈ ပိၼ်ႇပၢႆႇလႅၵ်ႈလၢႆႈ မိူၼ်ၼႆၼင်ႇၵဝ်ႇ။ သၢႆတိင်ႇ သၢႆၵီႇတႃႇၼႆႉ သၢႆၵီႇတႃႇ သၢႆတိင်ႇ မီးႁႃႈသၢႆ။ ၵူၺ်းၵႃႈ ၵူၼ်းမေႃတွႆႇ ၽႂ်လႂ်တွႆႇၵေႃႈ ဢွၵ်ႇၵႂၢမ်းၵေႃႉၼၼ်ႉ၊ ၽႂ်လႂ်တွႆႇၵေႃႈ ပွင်ႇၵႂၢမ်းၵေႃႉၼၼ်ႉ၊ ၽႂ်လႂ်တွႆႇတိင်ႇ တွႆႇၵီႇတႃႇၵေႃႈ ပွင်ႇၼိူဝ်ႉၵႂၢမ်းႁေ ၵူၼ်းၵေႃႈလီထွမ်ႇ ၵွပ်ႈပိူဝ်ႈဝႃႈ မေႃတွႆႇ ဝႃႈတႄႉ သဵင်တိင်ႇ မီးႁႃႈသၢႆၵူၺ်း။ သဵင်တိင်ႇႁႃႈသၢႆၼႆႉ ပေႃးမေႃတွႆႇၵေႃႈ ဢမ်ႇႁူႉတီႈတိုၵ်းမၼ်းလႆႈ လီထွမ်ႇ ၵွပ်ႈပိူဝ်ႈဝႃႈ မေႃဢဝ်ၵပ်းတၢမ်း ႁႂ်ႈမၼ်းလီထွမ်ႇ ယူႇတီႈၵူၼ်းမေႃတွႆႇ မေႃလဵတ်းတိင်ႇၶဝ်ၵူၺ်း။ သီၼႆၵေႃႈ မီးႁႃႈသီၵူၺ်း။ သီမီးႁႃႈသီ၊ သီလိူင် သီလႅင် သီၶၢဝ် သီၶဵဝ်။ ပေႃးမေႃဢဝ်ၶဝ်ႈလေႃးၵၼ် တူၺ်းႁဵတ်းႁိုဝ်ၵေႃႈ ႁၢင်ႈလီ ဢမ်ႇဝိူဝ်ႇဢမ်ႇၸၢၼ်းလႆႈ။ ဢရသႃႇၵေႃႈ မီးႁႃႈဢရသႃႇၵူၺ်း၊ မီးသူမ်ႈ မီးၽၢတ်ႇ မီးၸဵမ်း မီးဝၢၼ်။ ၵူၺ်းၵႃႈ ပေႃးၵူၼ်းမေႃ ဢဝ်ဢရသႃႇ မႃးႁုင်ပဵၼ်ၽၵ်းၵေႃႈလီ ႁဵတ်းတၢင်းၵိၼ်ၵေႃႈလီ သူမ်ႈ ၸဵမ်း ဝၢၼ် ၽၢတ်ႇ ၶူမ် ႁိုၼ်း ၵိၼ်ႁဵတ်းႁိုဝ်ၵေႃႈ ဢမ်ႇႁူႉဝႃႈၸၢင် တိုၼ်းပဵၼ်ၶဝ်ႈၽၵ်းဝၢၼ်မႃး တၢင်းၵိၼ်ဝၢၼ်မႃး။ ၼႂ်းပၢင်တိုၵ်းၵေႃႈ တေႃႈၼင်ႇၼၼ် ဢမ်ႇပိူင်ႈၵၼ် လွၵ်းလၢႆးတိုၵ်းတၢင်းသိုဝ်ႈ လႄႈ လွၵ်းလၢႆးတိုၵ်းတၢင်းၵူတ်ႉ၊ လွၵ်းလၢႆးတိုၵ်းတၢင်းသိုဝ်ႈ လႄႈ လွၵ်းလၢႆးတိုၵ်းတၢင်းဢွမ်ႈ ဢမ်ႇပိူင်ႈၵၼ်။ ၵူၺ်းၵႃႈ ယူႇတီႈ ဢဝ်တင်းသွင်လၢႆး ၶဝ်ႈႁႃၵၼ် လဵၼ်ႈတေႃႇၵၼ်၊ ဢဝ်တင်းသွင် လဵၼ်ႈၶဝ်ႈတေႃႇၽူႈၶဵၼ် ဢမ်ႇႁူႉသုတ်း ဢမ်ႇႁူႉသဵင်ႈ ဢမ်ႇႁူႉယဝ်ႉ ဢမ်ႇႁူႉတူဝ်ႈလႆႈၼၼ်ႉယဝ်ႉ။ ၵူၺ်းၵႃႈ ပေႃးသွင်လၢႆးၶဝ်ႈၵၼ် လဵၼ်ႈတေႃႇၽူႈၶဵၼ်လႆႈ ဢမ်ႇႁူႉသုတ်း ဢမ်ႇႁူႉယဝ်ႉႁူႉတူဝ်ႈ ဢဝ်လၢႆးလႂ်ၶဵင်ႈၵႂႃႇၸူးထႅင်ႈလၢႆးၼိုင်ႈ။ မၼ်းမိူၼ်ၼင်ႇၶွပ်ႇဝူင်း ဢၼ်ဢမ်ႇႁၼ်တီႈသဵင်ႈတီႈသုတ်းလႆႈၼၼ်ႉယဝ်ႉ။ ၽူႈလႂ်လႄႈ တေမေႃဢဝ်တင်းသွင်လၢႆး ပၼ်ႇၶွႆႈၵၼ် လႄႈ ပၼ်ႇတူင်ႇယဝ်ႉၶွႆႈၵၼ် ဢမ်ႇႁူႉတီႈသုတ်းတီႈၵွႆလႆႈ။ ႁႅင်းလေႃႇတိုၵ်း တၵ်းမိူၼ်ၼင်ႇၼမ်ႉၸႅဝ်ႈ ဢၼ်ၸၢင်ႈဢီးဢဝ်ၵွၼ်ႈႁိၼ် ၵိင်ႈလူင်းလွႆလႆႈၼၼ်ႉ။ တၢင်းဝႆးမၼ်း မိူၼ်ၼင်ႇၼူၵ်ႉၶၢင်ႇလေႃႉ ၼူၵ်ႉႁုင်ႉ သႅဝ်ႈဢဝ်ယိူဝ်ႇၵႂႃႇၼၼ်ႉယဝ်ႉ။ ၸင်ႇဝႃႈ ၽူႈၵတ်ႉၶႅၼ်ႇၼႆႉ ပေႃးမေႃၸႂ်ႉတိုဝ်း တၢင်းဝႆး မိူၼ်ၼင်ႇၼၢဝ်ႉၼဵၼ်ၵွင်ႈၼဵၼ်ၵၢင်ႇ၊ တၢင်းဝႆး မိူၼ်ၼင်ႇပိုၼ်ၵၢင်ႇလႄႈမၢၵ်ႇၵွင်ႈ။ ပၢင်တိုၵ်း ယုင်ႈယၢင်ႈဢူၼ်မေႃးယူႇၵေႃႈ တူဝ်ၽူႈၵွၼ်းတပ်ႉ ဢမ်ႇလူဝ်ႇၸႂ်ပိူင်ႈ။ ၽူႈၵွၼ်းသိုၵ်း လူဝ်ႇလႆႈမီးၸႂ်ၼိမ် ၸႂ်ယဵၼ် ၸႂ်ၵတ်း သမႃႇထိလီ။ ပၢင်တိုၵ်းၼႆႉ ဢမ်ႇႁၼ်ႁူဝ် ဢမ်ႇႁၼ်ႁၢင်ၵေႃႈ ပေႃးတပ်ႉသိုၵ်းႁဝ်း မီးပၵ်းမီးပိူင်ၸိုင် တိုၵ်းတီႈလႂ်ၵေႃႈ တိုၼ်းဢမ်ႇၵၢၼ်ႉ၊ တိုၵ်းတီႈလႂ်ၵေႃႈ ႁဝ်းတိုၼ်းပေႉပိူၼ်ႈ။ ပေႃးႁဝ်းမီးပၵ်းပိူင် တႅတ်ႈၼႅတ်ႈတႅတ်ႈတေႃးလီ၊ ပၵ်းပိူင်ႁဝ်းၵႅၼ်ႇၶႅင် ႁဵတ်းၵႅင်ႈယုင်ႈၵေႃႈလႆႈ၊ ႁတ်းႁၢၼ် ႁဵတ်းၵႅင်ႈၶီႈယၢၼ်ႈၵေႃႈလႆႈ၊ ၶႅင်ႁႅင်း ႁဵတ်းၵႅင်ႈဢူၼ်ႈဢွၼ်ႇၵေႃႈလႆႈ။ လွၵ်းလၢႆးလဵၼ်ႈၽၢမ်းတႃ ႁႂ်ႈယၢၼ်ႇသူႇၶဝ်ၵႂၢင်။ လွၵ်းလၢႆးလဵၼ်ႈ ယူႇတီႈၼမ်ႉၵတ်ႉ ၽူႈၵွၼ်းသိုၵ်း၊ ယူႇတီႈၽူႈၵွၼ်းတပ်ႉ မေႃပူၵ်းပွင် မေႃဝၢင်းၽႅၼ် မေႃၸတ်းၵၢၼ် မေႃလဵၼ်ႈ မေႃၶိုင်မေႃပွင်၊ ပဵၼ်ႁိုဝ် ပဵၼ်ပိူင်ႁိုဝ် ဢမ်ႇပဵၼ်ပိူင် ယူႇတီႈလၢႆးၸတ်းၵၢၼ် ႁူဝ်သိုၵ်း။ ႁတ်းႁိုဝ်ၵူဝ် ယူႇတီႈဢဵၼ်ႁႅင်း၊ ဢွၼ်ႇဢႄႁိုဝ် ၵႅၼ်ႇၶႅင် မီးႁႅင်း ယူႇတီႈလၢႆးတိုၵ်း ယူႇတီႈၼမ်ႉၵတ်ႉ ၽူႈၵွၼ်းသိုၵ်း။ ၸင်ႇဝႃႈ ၽူႈၵတ်ႉၵၢၼ်သိုၵ်းၶဝ်ၼႆႉ တၵ်းသၢင်ႈႁၢင်ႈၽၢင် ဢၼ်ၽူႈၶဵၼ်ၶဝ် လႆႈလဵၼ်ႈၸွမ်းၼၼ်ႉၵူၺ်း။ ၽူႈၵွၼ်းၵၢၼ်သိုၵ်း ၽူႈၵတ်ႉၶႅၼ်ႇၵၢၼ်သိုၵ်းၼႆႉ ၶဝ်တေမေႃဝၢင်းၽႅၼ် ႁႂ်ႈၽူႈၶဵၼ် လႆႈလႅၼ်ႈၸွမ်းတၢင်းလင်ၼၼ်ႉၵူၺ်း။ ဢွႆႇပၼ် ၼႃႇ ဢွႆႇပၼ်ယိူဝ်ႇ ႁႂ်ႈၶဝ်ႁိပ်ႈမႃးဝၵ်ႉဢဝ်၊ ဢဝ်ယိူဝ်ႇဢွႆႇပၢႆးမႃး ယွၵ်ႇမႃး ၸတ်းႁႅင်းပႂ်ႉႁပ်ႉဢဝ် မိူၼ်ၼင်ႇပိူၼ်ႈၵၢင်ၶိုမ်း ၵၢင်ၼႅင်ႈ ၵႆႇထိူၼ်ႇ ၵၢင်ႁႅဝ်ႉၼႂ်းထိူၼ်ႇ ၵၢင်ၼူၵ်ႉၼႂ်းထိူၼ်ႇ။ ႁဝ်းတေၵၢင် ႁႂ်ႈၵႆႇထိူၼ်ႇၶဝ်ႈမႃးၼႂ်းၶိုမ်းႁဝ်း၊ ႁဝ်းတေၵၢင်ၼူၵ်ႉ ႁႂ်ႈၶဝ်ႈမႃးၼႂ်းၶိုမ်းႁဝ်း၊ ႁဝ်းတေၵၢင်ပႃၵၢင်သႆး ႁႂ်ႈပႃၶဝ်ႈမႃးၼႂ်းသႆးႁဝ်း ၼႂ်းၼႅင်ႁဝ်း မိူၼ်ၵၼ်။ ပေႃးႁဝ်းဢွႆႇယၢၼ်ႇသူႇ ႁႂ်ႈယၢၼ်ႇသူႇၶဝ်ႈမႃးၼႂ်းလွၵ်းဢၼ်ႁဝ်းဝၢင်းၽႅၼ်ဝႆႉ၊ ပေႃးယၢၼ်ႇသူႇၶဝ်ႈမႃး ႁဝ်းၵေႃႈၸတ်းႁႅင်းဝႅတ်ႉလွမ်ႉ သိမ်းဢဝ်ၵိၼ်ပႅတ်ႈ။ ၽူႈၵတ်ႉၵၢၼ်တိုၵ်းၼႆႉ ၼမ်ႉတွၼ်း ၼႃႇ ၽူႈၵတ်ႉၵၢၼ်သိုၵ်းၵၢၼ်တိုၵ်းၼႆႉ ၼမ်ႉတွၼ်းမီးတီႈႁႅင်းႁူမ်ႈၵၼ်၊ ၼမ်ႉၵတ်ႉဢဵၼ်ႁႅင်း မီးတီႈႁႅင်းႁူမ်ႈၵၼ်၊ ဢမ်ႇႁွင်ႉႁိၵ်ႈဢဝ်တီႈၵေႃႉလႂ်ၵေႃႉၼိုင်ႈ၊ ဢမ်ႇသူႈႁိၵ်ႈႁွင်ႉဢဝ်တီႈၵေႃႉလႂ်ၵေႃႉၼိုင်ႈၼၼ်ႉ မၼ်းဢမ်ႇၼပ်ႉသွၼ်ႇဝႃႈ ၵေႃႉလႂ်ၵေႃႉၼၼ်ႉ၊ မၼ်းဢမ်ႇၸႂ်ႉတိုဝ်းၵေႃႉလႂ်ၵေႃႉၼၼ်ႉ၊ ၼမ်ႉၵတ်ႉမၼ်းလူဝ်ႇႁူမ်ႈၵၼ်။ ၵူၺ်းၵႃႈ ၽူႈၵွၼ်းသိုၵ်း ၽူႈၵွၼ်းတပ်ႉ လူဝ်ႇလႆႈႁူႉဝႃႈ ၽႂ်လႂ်မီးၼမ်ႉၵတ်ႉၸိူင်ႉႁိုဝ်၊ ၽႂ်လႂ်မီးၼမ်ႉၵတ်ႉမဵဝ်းလႂ် ၽၢႆႇလႂ်၊ လူဝ်ႇလႆႈႁူႉၸႅင်ႈလႅင်း ၸႂ်ႉႁႂ်ႈမႅၼ်ႈ။ သင်ဝႃႈၵူၼ်းဢမ်ႇမီးၼမ်ႉၵတ်ႉၵေႃႈ ဢမ်ႇၶီႇၼဵၵ်းတဵၵ်းတဵင် ဢမ်ႇတဵၵ်းငႅၼ်းၸႂ်ႉႁဵတ်းၼင်ႇၵဝ်ႇ။ ၼႂ်းမိုဝ်းၽူႈမေႃၸႂ်ႉဢဵၼ်ႁႅင်းၼႆႉ ၵူၼ်းသိုၵ်းမၼ်း မိူၼ်တုမ်မႆႉ မိူၼ်ၵွၼ်ႈမၢၵ်ႇႁိၼ်။ သၽႃႇဝတုမ်မႆႉ တင်းၵွၼ်ႈမၢၵ်ႇႁိၼ်ၼႆႉ ပေႃးယူႇတီႈပဵင်းၵေႃႈ တေၼိမ်ၸုၼ်းၸုၼ်း။ ၵူၼ်းသိုၵ်းဢၼ်မေႃၵုမ်းသိုၵ်းၼၼ်ႉၵေႃႈ ၼိမ်ၸုၼ်းၸုၼ်း မိူၼ်ၼမ်ႉ ၼႃႇ မိူၼ်ၼမ်ႉ ဢမ်ႇမီးသဵင် မိူၼ်တုမ်မႆႉဢၼ်ဝၢင်းဝႆႉ မိူၼ်မၢၵ်ႇႁိၼ်ဢၼ်ဝၢင်းဝႆႉၵူၺ်း။ ၵူၺ်းၵႃႈ ယူႇတီႈ ပေႃးတုမ်မႆႉမီးတီႈၸၼ်း ပေႃးမၢၵ်ႇႁိၼ်မီးတီႈၸၼ် တီႈၸၼ်ၵေႃႈတေတူင်ႉ၊ ပေႃးသီႇၸဵင်ႇ တေၵိုတ်းဝႆႉ။ ပေႃးမၼ်းမူၼ်းတုမ်ႇလုမ်ႉ ၼႃႇ ပေႃးမၼ်းမူၼ်းတုမ်ႇလုမ်ႉ ၵေႃႈတေၵိင်ႈလူင်းႁႅင်း။ ၽူႈမီးဢဵၼ်ႁႅင်း ၵတ်ႉၶႅၼ်ႇၶဝ်ၸမ်ႉ မိူၼ်ဢီးၵွၼ်ႈႁိၼ် မူၼ်းတုမ်ႇလုမ်ႉ၊ ဢမ်ႇၼၼ်ၵေႃႈ မိူၼ်တုမ်မႆႉလူင် ၵိင်ႈလူင်းလွႆ ဢၢၼ်ႇႁဵင်ပေႇႁဵင်ပုတ်ႉ ၵိင်ႈလူင်းသႂ်ႇယၢၼ်ႇသူႇ မိူၼ်ၼၼ်။ ပေႃးႁဝ်းမီးႁႅင်း ႁဝ်းၸႂ်ႉ ပေႃးပဵၼ်တူဝ်မူၼ်းမူၼ်း မိူၼ်ဝႃႈႁိၼ်မူၼ်း မိူၼ်တုမ်ယႂ်ႇ ၵိင်ႈလူင်းလွႆသႂ်ႇယၢၼ်ႇသူႇ ယၢၼ်ႇသူႇၵေႃႈ တၵ်းၵၢၼ်ႉတၵ်းတၢႆ။ ထႅင်ႈမဵဝ်းၼိုင်ႈၵေႃႈ မိူၼ်ၼမ်ႉယူႇတီႈသုင် ပုင်ႈလူင်းတီႈတႅမ်ႇ မိူၼ်ၼင်ႇၽၢႆပင်း ဢီႈသင်ၵေႃႈဢမ်ႇၶၢမ်ႇလႆႈ ယၢၼ်ႇသူႇၵေႃႈတၢႆမူတ်း။ ဢၼ်ၼႆႉပဵၼ်ၼမ်ႉၵတ်ႉ ၽူႈမီးၼမ်ႉၵတ်ႉ ယိပ်းသိုၵ်း ၸတ်းၵၢၼ်သိုၵ်းၶဝ်။ မႂ်ႇသုင်ၶႃႈ။ ဢၼ်ၼႆႉပဵၼ်တွၼ်ႈ ၸႂ်ႉၵၢၼ်ၸႂ်ႉႁႅင်းၼႆၶႃႈ။ မႂ်ႇသုင်ၶႃႈ။ ထွမ်ႇၶေႃႈၵႂၢမ်း 13 ၶေႃႈ လႄႈၵေႃႈ သင်ဝႃႈၵျိူၵ်ႈၵေႃႈ ၵူတ်းထုၵ်ႇၸႂ်ၶႃႈ။ ၶႃႈတေဢၢၼ်ႇၵႂႃႇ ပေႃးမီးၶိင်ႇၶၢဝ်းယၢမ်း တူဝ်တၼ်းၵေႃႈ ဢၢၼ်ႇၵႂႃႇ ဝၼ်းတွၼ်ႈ ဝၼ်းတွၼ်ႈ။ ပေႃးဝႃႈၶႂ်ႈလႆႈပပ်ႉ မၼ်းၵေႃႈသင်ႇမႃးလႆႈၶႃႈ ပဵၼ်လိၵ်ႈတႆးၶႃႈ။ ၶႃႈ မႂ်ႇသုင်ၶႃႈ။ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမီးသတိပိင်ႇၺႃႇ ၺၢၼ်ႇလီပိင်ႇၺႃႇလီ ႁႂ်ႈမေႃႁၵ်ႉၵၼ်ၽွမ်ႉၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မႂ်ႇသုင်ၶႃႈ။